သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ဢဝ်မႃးဝႃႈလႆႈယူႇ 2569 ဝႃႇ။ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လပ်း လိူၼ် 9 လွင်ႈ 14 ၶမ်ႈ တၢင်းပွတ်းဢွၵ်ႇၶူင်းၼႆႉ ယဝ်ႉၵေႃႈ ပီၶရိတ်ႉ ဝၼ်းထီႉ 25 လိူၼ်ၸူႇလၢႆႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ဢွၵ်ႇၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းႁႃး တီႈလႆႈမႃးၸၢင်ႈတိုဝ်းၵမ် တြႃးဢၼတ်ႉတဝိပတ်ႉသၼႃႇ ႁွတ်ႈမႃးထိုင်ၵၢင်ၼႂ်ၸဝ်ႉ 6 ဝၼ်းမိူဝ်ႈၼႆႉ ၶၢဝ်းယၢမ်း တီႈဢၼ်ႁဝ်း တီႈလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၵၢင်ၼႂ်ၸဝ်ႉ 4 မူင်း တေႃႇထိုင် 6 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼၼ်ႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉလူဝ်ႇသိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉတီႈၼႃႈ။ ပေႃးႁဝ်းၶဵင်ႈပူၼ်ႉတီႈၼႃႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၸင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းမၵ်ႉ ၵပ်းၵၢႆႇလူၺ်ႈလွင်ႈပိင်ႇၺႃႇ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်းၼၼ်ႉၼႃႇ ၼၼ်ႉပဵၼ်ပိင်ႇၺႃႇဢွၼ်ႁူဝ်။ ပေႃးႁဝ်းယၢၼ်းၼႆႉ ႁဝ်းယွၼ်ႇႁဝ်းယၢၼ်းၼႆႉ ပဵၼ်သမႃႇထိဢွၼ်ႁူဝ်။ ပေႃးၶဵင်ႈၼႃႇၼႆႉ ပဵၼ်သတိဢွၼ်ႁူဝ်၊ ဢမ်ႇယွၼ်ႇယၢၼ်းၼၼ်ႉ ဢဝ်ပိင်ႇၺႃႇဢွၼ်ႁူဝ်။ တီႈတႄႉၼႂ်းၵၢင်ၵႄႈ ဢၼ်ႁဝ်းတေသိုပ်ႇၶၢဝ်းတၢင်းၼၼ်ႉ မၼ်းတေငၢႆႈတေလူမ်လႆႈၼၼ်ႉၼႆၵေႃႈ ပိူဝ်ႈမီးပိင်ႇၺႃႇ။ တႄႇဝႃႈ ပိင်ႇၺႃႇပေႉႁႅင်းတိုၼ်းၼၼ်ႉၼႃႇ။ ပေႃးႁဝ်းဢဝ်ပိင်ႇၺႃႇ ႁဵတ်းၵၢၼ်ၵႂႃႇၸွမ်းၵေႃႈ ဢၼ်ယၢပ်ႇၼၼ်ႉၵေႃႈ မၼ်းယၢပ်ႇဢႃႈ၊ မၼ်းတေငၢႆႈၵႂႃႇ။ ပိင်ႇၺႃႇၼႂ်းလေႃးၵၵေႃႈ မိူၼ်ၵၼ်။ ပိင်ႇၺႃႇတီႈၼႂ်းလေႃးၵုတ်ႉတရႃႇတႄႉၵေႃႈ ႁႃတီႈဝႃႈမၼ်း တႃႇတေတတ်းပႅတ်ႈၵိလေႇသႃႇလူင်လႆႈၼၼ်ႉ ဢဝ်ပိင်ႇၺႃႇၼႂ်းလေႃးၵမႃးတတ်းဢမ်ႇလႆႈ။ ၶိူင်ႈလၢင်ႉၼၢၵ်ႈ ဢၼ်ၶႂ်ႈၵတ်ႉၶႅၼ်ႇၵိူဝ်ႈၵေႃႈယဝ်ႉ၊ ၶိူင်ႈလၢင်ႉၼၢၵ်ႈ ဢၼ်ယူႇၼႂ်းမိူင်းၶူင်းၵၢင်တင်းသဵင်ႈ ၼႂ်းဝၢၼ်ႈမိူင်းၼႆႉ မီးဢႃႇၼႃႇဢမ်ႇၼၢတ်ႈ မီးၶိူင်ႈလၢင်ႉၼၢၵ်ႈ ဢၼ်ၵတ်ႉၶႅၼ်ႇ တၢၼ်ႇႁိုဝ်ၼႆၵေႃႈ တႃႇတေမႃး တိုၵ်းတေႃးၵိလေႇသႃႇလႆႈၼႆႉ မၼ်းပဵၼ်လႆႈ။ ယႃႉဝၢၼ်ႈယႃႉမိူင်း တႄႉယႃႉလႆႈယူႇ။ ၵူၺ်းၵႃႈ တႃႇတေယႃႉၵိလေႇသႃႇပႅတ်ႈၼၼ်ႉ ယႃႉလႆႈ။ ၶိူင်ႈလၢင်ႉၼၢၵ်ႈ ဢၼ်ၶိုတ်းၵၢပ်ႈၶိုတ်းပၢၼ် ၼႂ်းလူၵ်ႈလေႃးၵလူင်ၼႆႉ လိူဝ်သေၼၼ်ႉၼႆႉ ၶိူင်ႈလၢင်ႉၼၢၵ်ႈ တီႈဢၼ်ၵတ်ႉၶႅၼ်ႇ ဢၼ်ယူႇၼႂ်းမိူင်းၼၵႃး မိူင်းၵလူၼ်ႇၵေႃႈယဝ်ႉ၊ ဢၼ်ယူႇၼႂ်းမိူင်းၽီမိူင်းသၢင်ၵေႃႈယဝ်ႉ၊ တႃႇတေမႃးတတ်းပႅတ်ႈၵိလေႇသႃႇၼႆႉ မၼ်းတတ်းပႅတ်ႈ။ ယႃႉလူၵ်ႈၵမ်ႇၽႃႇ ယႃႉလႆႈ၊ ယႃႉလိူၼ်ယႃႉလၢဝ် ယႃႉလႆႈ။ ၵူၺ်းၵႃႈ တႃႇတေယႃႉၵိလေႇသႃႇ မၼ်းယႃႉလႆႈ။ ၸင်ႇဝႃႈ ပိင်ႇၺႃႇတၢင်းမေႃပၢႆးလူၵ်ႈလေႃးၵၼႆႉ မၼ်းႁဵတ်းႁႂ်ႈလိူတ်ႇႁႂ်ႈႁွၼ်ႉႁႂ်ႈမႆႈ။ မၼ်းပဵၼ်ၶိူင်ႈတႃႇတေတိုၵ်းတေႃးၵၼ် တဵၵ်းတဵင်ၵၼ် ၶႂ်ႈႁိမ်ဢႃႇၼႃႇဢမ်ႇၼၢတ်ႈၵၼ်။ မၼ်းႁဵတ်းႁႂ်ႈၵတ်းယဵၼ်လႆႈ။ ၸင်ႇဝႃႈ ၶိူင်ႈလၢင်ႉၼၢၵ်ႈၶွင်ပိင်ႇၺႃႇ ၼႂ်းလေႃးၵုတ်ႉတရႃႇၼၼ်ႉ မၼ်းတေတႅတ်ႈသိမ်းပႅတ်ႈလႆႈ ၵိလေႇသႃႇလူင် တီႈဢၼ်မၼ်း ၶၢမ်ႇမႃးၶၢဝ်းယၢဝ်းႁိုင် တီႈဢၼ်မၼ်းတိတ်းၸပ်းၵပ်းမႃး ၼႂ်းတူဝ်ၽႂ်တူဝ်မၼ်း။ ၵွပ်ႈပိူဝ်ႈဝႃႈ ပိင်ႇၺႃႇမဵဝ်းၼႆႉၼႆႉ ႁဝ်းလူဝ်ႇၶဝ်ႈၸႂ် ယဝ်ႉၵေႃႈ ႁဝ်းလူဝ်ႇႁဵၼ်းႁူႉလႆႈ။ သင်ဝႃႈဢဝ်လႆႈၵေႃႈ ႁႃတီႈဝႃႈမၼ်းဢမ်ႇမီး။ တွၼ်ႈၼင်ႇပိူၼ်ႈၵႂႃႇႁဵၼ်းပိင်ႇၺႃႇပၢႆးမေႃၼၼ်ႉ ပိူၼ်ႈယင်းၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်း မိူၼ်လုၵ်ႈဢွၼ်ႇဢၼ်ႁဝ်းသူင်ႇၵႂႃႇႁၢမ်ၵႂႃႇႁဵၼ်းၼၼ်ႉ ၵႂႃႇၸူးတီႈႁဵၼ်းလိၵ်ႈႁဵၼ်းလၢႆးလႆႈ တေႃႇထိုင်ပေႃးဢွင်ႇလႆႈပွႆႉလႆႈသင်မႃး မၢင်ပွၵ်ႈၵေႃႈ ဢွင်ႇလွၵ်းလွၵ်းလၢႆလၢႆၼၼ်ႉၵေႃႈ ဢဝ်မႃးၸႂ်ႉဢႃႈ သိုဝ်ႉဢွင်ႇဢဝ်ၵေႃႈမီးၼႃႇ။ ဝေႇလႃႇတြႃးမဵဝ်းႁဝ်းၼႆႉ သိုဝ်ႉဢွင်ႇဢမ်ႇလႆႈ၊ လူဝ်ႇမီးၸႂ်၊ လူဝ်ႇမီးတၢင်းႁတ်းႁၢၼ်။ ဢမ်ႇၸႂ်ႈဝႃႈ မီးငိုၼ်းၼႆၵွႆးလႆႈ ဢမ်ႇၸႂ်ႈ။ ပဵၼ်သထေးလူင်ၵေႃႈလႆႈဝႃႈ တြႃးၼႆႉ ဢမ်ႇၸႂ်ႈ။ ပဵၼ်ၶုၼ်ႁေႃၶမ်းလူင်ၵေႃႈလႆႈဝႃႈ တြႃးၼႆႉ ဢမ်ႇၸႂ်ႈ။ ပဵၼ်မုၼ်ၸဝ်ႈလူင်ၵေႃႈလႆႈဝႃႈ တြႃးၼႆႉ ဢမ်ႇၸႂ်ႈ။ မီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ ပိင်ႇၺႃႇမဵဝ်းၼႆႉ။ ၽြႃးပဵၼ်ၸဝ်ႈႁဝ်း ဢမ်ႇႁႄႉႁပ်ႉတပ်ႉ သင်ဝႃႈၽႂ်မီးၸႂ် ယုမ်ႇယမ်သတ်ႉထႃႇ ၼႂ်းၶေႃႈသင်ႇၵႂၢမ်းသွၼ် ယဝ်ႉၵေႃႈ ဢၼ်ယုမ်ႇယမ်မၼ်းဝႃႈၼၼ်ႉ တေလႆႈထွမ်ႇဢဝ် တေလႆႈၶဝ်ႈၸႂ်ဝႃႈ ဢၼ်ယုမ်ႇ လိူဝ်သေဢၼ်မျၢတ်ႈလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ၽြႃးတြႃးသင်ႇၶႃႇၼႆႉ မျၢတ်ႈတွၼ်းၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ဢၼ်ႁဝ်းယုမ်ႇၼႆႉ ႁဝ်းယုမ်ႇၵွပ်ႈပိူဝ်ႈ မၼ်းၸဝ်ႈၼႆႉ မေႃသင်ႇသွၼ်။ ၼႂ်းထမ်းပိတၵသၢမ်ၵွင်ၼႆႉ မီးယူႇ 84,000။ ပေႃးဢဝ်တီႈပွတ်းပွတ်းမၼ်းၼႆႉၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ဝႃႇတၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼတ်ႉတဝႃႇတ။ တူဝ်တီႈတူဝ်မၼ်းၸဝ်ႈၵေႃႈ တိုၼ်းဝႃႈပဵၼ်ဢၼတ်ႉတယူႇ။ ၵွပ်ႈပိူဝ်ႈႁဝ်းယုမ်ႇယမ်သတ်ႉထႃႇၼိူဝ်ၽြႃးၼႆႉ ၵွပ်ႈပိူဝ်ႈမၼ်းၸဝ်ႈၼႆႉ မီးဝႃႇတပဵၼ်ဢၼတ်ႉတ။ ဢၼ်ၼႆႉၸင်ႇတေဝႃႈယုမ်ႇ။ ၵေႃႈလႆႈသွင်မႃးၼႆႉ ဢၼ်ႁဝ်းယုမ်ႇယမ်ထမ်းၼၼ်ႉလူး။ ထမ်းၵေႃႈတင်းသဵင်ႈၼႆႉၵေႃႈ ပေႃးတေဝႃႈၵႂၢင်ႈၼႆႉ မီးယူႇ 84,000။ ပေႃးတေၸႅၵ်ႇၽႄပဵၼ်သၢမ်ဢၼ်ၼႆၼႆႉ ဢၽိထမ်ႇမ ၸဵတ်းၸၢမ်း မီးယူႇ 42,000။ သုတၼ်ႇတ ႁႃႈၸၢမ်းၼၼ်ႉၼႃႇ မီးယူႇ 21,000။ ဝိၼယ သၢမ်ၸၢမ်းၼႆႉ မီးယူႇ 21,000။ ၼႂ်းထမ်း 84,000 ၼႆႉ ပဵၼ်ဢၼတ်ႉတတူဝ်လဵဝ်။ ၶေႃႈလႂ်ဢၼ်လႂ်ၼႆၵေႃႈ ၼႂ်း 84,000 တူဝ်ၼႆႉ ပဵၼ်ဢၼတ်ႉတဢၼ်လဵဝ်။ ဢၼ်ၼႆႉ ဢၼ်ႁဝ်းဝႆႈတြႃးယူႇၼၼ်ႉ။ တၢင်းၼႆႉ ဢၼ်ႁဝ်းဝႆႈသင်ႇၶႃႇ ယုမ်ႇယမ်ၼိူဝ်ၸဝ်ႈသင်ႇၶႃႇႁဝ်း ဢရိယသင်ႇၶႃႇ သမုတိသင်ႇၶႃႇ။ ဢရိယသင်ႇၶႃႇၼၼ်ႉၵေႃႈ ဢဝ်တင်ႈတႄႇ သေႃးတႃႇပတ်ႉတိၽူဝ်ႇ သတၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ဢရထၽူဝ်ႇ ၼႆႉႁွင်ႉဝႃႈ ဢရိယသင်ႇၶႃႇ။ ပေႃးဢဝ်တီႈပွတ်းမၼ်းၼၼ်ႉ မီးယူႇဢရိယပႅတ်ႇၸဝ်ႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သတၵႃႇမိမၵ်ႉ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇ။ ပေႃးတေဢဝ်တီႈၵႂၢင်ႈမၼ်းၼႆ မီးယူႇ 108 ဢရိယႃႇၼၼ်ႉ။ ဢရိယႃႇယူဝ်းယူဝ်းၵေႃႈမီး၊ ဢရိယႃႇၵၢင်ၵၢင်ၵေႃႈမီး၊ ဢရိယႃႇတီႈဢၼ်ၺၢၼ်ႇပိင်ႇၺႃႇၽႂ်းၽၢႆၼႆႉၵေႃႈမီး။ ဢရိယႃႇမၢင်ၵေႃႉၼႆႉ ဢမ်ႇႁေႃးလႆႈၼင်ႇၵဝ်ႇဢႃႈ၊ တွၼ်ႈတႄႇႁူႉလႄႈ တွၼ်ႈတႄႇဢဝ်တူဝ်ၸဝ်ႈၵဝ်ႇပူၼ်ႉလႆႈ ၸၢင်ႈဝႃႈၸၢင်ႈႁေႃးၵေႃႈမီးဝႃႈ။ ဢရိယႃႇမၢင်ၵေႃႉ တႃႇတေပဵၼ်ၼၼ်ႉၼႆႉ တေလႆႈထွမ်ႇဢဝ်တႄႉတႄႉၼႃႇၼႃႇ၊ သမ်ႉတေလႆႈၸၢင်ႈတႄႉတႄႉ ၸင်ႇတေလႆႈ။ ဢရိယႃႇမၢင်မဵဝ်းၼၼ်ႉ တွၼ်ႈတႄႇထွမ်ႇဢိတ်းဢွၼ်ႇၼိုင်ႈၵူၺ်းၵေႃႈလႆႈဢႃႈ တြႃး။ ၵွပ်ႈပိူဝ်ႈၼၼ်ၼႃႇ ဢရိယႃႇၼႆႉၵေႃႈ ၸႅၵ်ႇဝႆႉပဵၼ်သၢမ်ထၢၼ်ႈၼင်ႇၵဝ်ႇ၊ ထၢၼ်ႈတႅမ်ႇ ထၢၼ်ႈၵၢင် ယဝ်ႉၵေႃႈ ထၢၼ်ႈပၢႆ။ မၢင်ပွၵ်ႈၼႆႉ ဢမ်ႇႁူႉသင်ၵမ်းလဵဝ်ဢႃႈ၊ ဢဝ်လွင်ႈတၢင်းၼူၵ်ႉၼႃႇလႄႈ တိုၵ်းတေႃးဢဝ် ၸုၼ်ႉလိပ်းၸုၼ်ႉလႅင်ဢဝ်ၼႃႇ၊ ဢမ်ႇမီးၺၢၼ်ႇပိင်ႇၺႃႇလႄႈ ဢမ်ႇၸႂ်ႈၵဝ်ဢႃႈ ဢၼ်လဵဝ်ၼၼ်ႉၵူၺ်းၼႃႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢရိယႃႇတီႈ ႁတ်းၸုၼ်ႉယုမ်ႇယမ် ဢၼ်ၼိုင်ႈဢၼ်လဵဝ်လႄႈ ၸုၼ်ႉလိပ်းၸုၼ်ႉလႅင်ဢဝ်ၼၼ်ႉၼႃႇ၊ ဢမ်ႇမီးၶိူင်ႈၵရိယႃႇ ဢမ်ႇမီးၺၢၼ်ႇပိင်ႇၺႃႇ ပူၼ်ႉထတ်းသၢင်။ ဢၼ်ၼၼ်ႉ မၼ်းၵေႃႈၸႅၵ်ႇဝႆႉ။ ၵေႃႈၼႆ ပေႃးမႃးၸႅၵ်ႇတူၺ်းၼႆ တင်းမူတ်းတင်းပိုၵ်းတင်းသဵင်ႈၼႆႉ မီးယူႇ 108။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဝႆႈသႃၼႆႉၼႆႉ ဝႆႈသႃသင်ႇၶႃႇၼႆႉ သင်ႇၶႃႇၼႆႉ မၼ်းၸႅၵ်ႇပဵၼ်သွင်ပုၼ်ႈ ႁဝ်းဝႃႈၼၼ်ႉ ဢရိယႃႇသင်ႇၶႃႇပုၼ်ႈၼိုင်ႈ ပုၼ်ႈတႃႇၵျၢင်ႉတိုဝ်းၵမ်တြႃး တႃႇဢွၵ်ႇပူၼ်ႉမူၼ်ႉလွတ်ႈ ၶိုၼ်ႈပဵၼ်ဢရိယႃႇ။ ၵမ်းၼႆႉ ထႅင်ႈပႃးၼိုင်ႈၼႆႉ သမ်ႉႁဝ်းယုမ်ႇယမ် သမုတိ ဢၼ်ဝႃႈၼၼ်ႉ တီႈဢၼ်ၶဝ်ႁၢမ်ႈႁဵၼ်းဢဝ်ပိၺ်ႇၺႃႇ တၢင်းႁူႉတၢင်းမေႃ၊ ၵူၺ်းၵႃႈ ႁၢမ်ႈႁဵၼ်းဢဝ်ၼႆႉၵေႃႈ တေလႆႈဢဝ်ၶေႃႈထမ်းၽြႃးပဵၼ်ၸဝ်ႈတႄႉတႄႉ ပေႃးတေဢဝ်တၢင်းၼွၵ်ႈမႃးၸႅၵ်ႇ မႃးၵဝ်း မႃးသႂ်ႇၸွမ်း မႃးၸႅမ်ၸွမ်း တီႈမၼ်းပဵၼ်လွင်ႈတၢင်းၶိုၼ်ႈယႂ်ႇလေႃးၵၵူၺ်းတႄႉၵေႃႈ ဢၼ်ၼၼ်ႉၵိုင်ႇတၢၼ်ႇ ဢၼ်ႁဝ်းဝႆႈ မၼ်းတေပဵၼ်လွင်ႈတၢင်းၼိူဝ်ႉလိူတ်ႈၸိူဝ်ႉၶိူဝ်းပႅတ်ႈ။ ပေႃးဝႃႈလႆႈမႃးထွမ်ႇယိၼ်း တီႈဢၼ်ၶဝ်ၸဝ်ႈႁၢမ်ႈႁဵၼ်းမႃး ၸူပ်းမႃးၼႂ်းပိတၵၢတ်ႈသၢမ်ၵွင် ၵပ်းၵၢႆႇလူၺ်ႈလွင်ႈပႃႇလိဝေႃးႁႃရၼၼ်ႉ မေႃသင်ႇမေႃသွၼ်ဢဝ်ၼႂ်းထမ်ႇမပႃႇတ ၼႂ်းဝႃႇတၽြႃးပဵၼ်ၸဝ်ႈလႄႈ ဢတ်ႉထၵထႃႇ ၼႂ်းသုတ်ႉတၼ်ႇဝိၼႆး ဢၽိထမ်ႇမ တႅၵ်ႈၼႄ မီးႁူဝ်လႂ်တွၼ်လႂ် ၽြႃးပဵၼ်ၸဝ်ႈႁေႃးဝႆႉတီႈလႂ် သုတ်ႇဢၼ်လႂ် သမ်ႉဢဝ်လွင်ႈၽႂ်ပဵၼ်ဢၵျွင်းမၼ်းၼႆႉ ဢဝ်မႃးႁေႃး။ လွင်ႈဝိၼႆးၵေႃႈမိူၼ်ၵၼ် လွင်ႈသုတ်ႉတၼ်ႇၵေႃႈမိူၼ်ၵၼ် လွင်ႈဢၽိထမ်ႇမၵေႃႈမိူၼ်ၵၼ် ဝႃႈလူၺ်ႈလွင်ႈတီႈဢၼ်ပိူၼ်ႈမၢႆတွင်းဝႆႉၼႆသင် ပဵၼ်ဝႃႈလူၺ်ႈလွင်ႈတီႈဢၼ်ပိူၼ်ႈမၵ်းမၼ်ႈဝႆႉၼႆသင် ၶေႃႈ 1 ၶေႃႈ 2 ၶေႃႈ 3 ၼႂ်းဢင်ႇၵုတ်ႉတရၼိၵၢႆႁႃႉ ၸိူင်ႉၼႆ ၼႂ်းထမ်ႇမပႃႇတႁႃႉ ၼႂ်းဝိၼႆး ၸိူင်ႉၼႆ တီႈဢၼ်မၼ်းပဵၼ်ၸၢမ်းမီးၸၢမ်းမူတ်းလႄႈ ပိုင်ႈဢိင်ၼိူဝ်သေ ၶေႃႈထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼင်ႇလႄႈ မၼ်းတေဢမ်ႇတူၵ်းလူၼ်ႇၼၼ်ႉ ဢဝ်မႃးသင်ႇသွၼ် ဢဝ်မႃးႁေႃး မႃးပျေႃးပၼ်ႁဝ်းလႆႈထွမ်ႇလႆႈယိၼ်း ၼႆႉၵေႃႈ ၵိုင်ႇတၢၼ်ႇဝႆႉၼင်ႇၵဝ်ႇ။ ဢၼ်ႁဝ်းယုမ်ႇယမ်ၼႆႉ သင်ဝႃႈ ႁေႃးပၢႆးၶိုၼ်ႈယႂ်ႇမႂ်ႇသုင် ႁေႃးပၢႆးမၢၵ်ႈမီးလီပဵၼ် ၼႆၵေႃႈ မၼ်းပဵၼ်ဝႃႈလႆႈဝႃႈၼၼ် သမုတိၼၼ်ႉ မၼ်းပဵၼ်ၽူႈ မၼ်းၵေႃႈပဵၼ်ၵူၼ်းထမ်ႇမတႃႇၼႆႉ။ ၸင်ႇဝႃႈ ဢၼ်ႁဝ်းဝႆႈၺႃး ၽြႃးတြႃးသင်ႇၶႃႇ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ၵွပ်ႈပိူဝ်ႈမၼ်းၸၢင်ႈႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၵိူတ်ႇလႆႈၼၼ်ႉ။ ၵွပ်ႈပိူဝ်ႈ ပေႃးဢဝ်ၽြႃးဝႃႈတႄႉၼႆႉ ၽြႃးသွၼ်တႄႉ တေႃႇၼင်ႇ ၼႂ်းသဵၼ်ႈတၢင်းမၵ်ႉၼၼ်ႉၼႆႉၵေႃႈ မၼ်းၸဝ်ႈၵေႃႈ တိုၼ်းႁေႃးပိင်ႇၺႃႇဢွၼ်ႁူဝ်ၼႃႇ ပိင်ႇၺႃႇ သီႇလ သမႃႇထိၼႆႉၼႃႇ။ ၵွပ်ႈပိူဝ်ႈသင်လႃႇ ပိင်ႇၺႃႇဢွၼ်ႁူဝ် ၵွပ်ႈပိူဝ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ပိင်ႇၺႃႇၵမ်းလဵဝ်။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်သိၼ်။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ပဵၼ်သမႃႇထိ။ ဢၼ်ၼႆႉပဵၼ်တူဝ်ၽြႃးပဵၼ်ၸဝ်ႈႁဝ်း ပဵၼ်ၵူၼ်းႁေႃး။ ၼႂ်းပႃႇလိၵေႃႈ တိုၼ်းတႅၵ်ႈဝႆႉဝႃႈ ပိင်ႇၺႃႇဢွၼ်ႁူဝ်ၵမ်းလဵဝ်။ ၸင်ႇဝႃႈ ၵူႈမိူဝ်ႈလဵဝ်ၼႆႉ ၼႂ်းလူၵ်ႈလေႃးၵလူင်ၼၼ်ႉ ဝႃႈၼႂ်းမိူင်းမၢၼ်ႈမိူင်းထႆး ဝႃႈၵူႈတီႈၵူႈတၢင်း ၵမ်ႈၼမ်ၼၼ်ႉ ပိူၼ်ႈသမ်ႉဢဝ်သိၼ်ဢွၼ်ႁူဝ် ဢဝ်ၵႂၢမ်းဝႃႈ သိၼ် သီႇလ သမႃႇထိ တေလႆႈမီးသိၼ်ၵွၼ်ႇ ၵွႆႈၽိုၵ်းသမႃႇထိႁႃလွႆးလွႆး။ ပေႃးသမႃႇထိၵိူတ်ႇၶိုၼ်ႈယႂ်ႇမႃး ၵွႆႈဢဝ်ပိင်ႇၺႃႇ မၼ်းတေပဵၼ်ၸိူင်ႉၼၼ်ၵႂႃႇတင်းၼမ်။ မၼ်းၵေႃႈဢဝ်ပိၼ်ႈၽူၼ်ပႅတ်ႈၼၼ်ႉ။ ဢၼ်ၼႆႉၵေႃႈ ၸင်ႇဝႃႈ ပိင်ႇၺႃႇၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပေႃးတေဝႃႈတႄႉ မၼ်းမီးသွင်ဢၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈ ဢမ်ႇပွင်ႇမႃးတႄႉ ႁဝ်းဢမ်ႇလႆႈယိၼ်း ဢမ်ႇလႆႈထွမ်ႇ။ ပေႃးဢမ်ႇမီးၽြႃးပဵၼ်ၸဝ်ႈ ဢမ်ႇမီးသႃႇသၼႃႇၽြႃးပဵၼ်ၸဝ်ႈပွင်ႇမႃး ၵပ်းၵၢႆႇလူၺ်ႈလွင်ႈသိၼ်လႄႈသမႃႇထိၼႆႉ မၼ်းတိုၵ်ႉပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇဝႆႉ။ ၽြႃးပဵၼ်ၸဝ်ႈဢမ်ႇပွင်ႇမႃးၼႆၵေႃႈ မၼ်းတိုၼ်းမီးယူႇႁင်းမၼ်း။ တေႃႈၼင်ႇသတ်ႉတဝႃႇၵေႃႈ ပိူၼ်ႈယင်းမီးသိၼ်ၼႃႇ။ မိူဝ်ႈၼေႃႇလွင်းၸဝ်ႈႁဝ်းပဵၼ်ၼေႃႇလွင်းၼၼ်ႉ ၸၢတ်ႈပဵၼ်ပၢင်တၢႆးလႄႈသင် ပဵၼ်ၼူၵ်ႉယုင်းလႄႈသင် ပဵၼ်မူလႄႈသင် ပဵၼ်ၼူၵ်ႉၶဵဝ်လႄႈသင် ၼႆၵေႃႈ ပိူၼ်ႈမီးသိၼ် ဢမ်ႇလူဝ်ႇၵႂႃႇယွၼ်းတီႈလႂ် ဢမ်ႇလူဝ်ႇၵႂႃႇယွၼ်းမုၼ်ၸဝ်ႈတီႈလႂ် ၵေႃႈတိုၼ်းႁူႉဢဝ်သိၼ်ယူႇႁင်းၵူၺ်း။ သိၼ်ၼႆႉ မၼ်းတိုၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ မိူၼ်ပုင်ႇၼႃးၶဝ်လႄႈသင် မိူၼ်ၸဝ်ႈယသေးၶဝ်ၸိူဝ်းၼၼ်ႉၵေႃႈ ပိူၼ်ႈၵေႃႈမီးသိၼ်။ ၽြႃးပဵၼ်ၸဝ်ႈဢမ်ႇပွင်ႇမႃးၵေႃႈ ပိူၼ်ႈၵေႃႈႁဵတ်း။ မိူၼ်ၼင်ႇမိူဝ်ႈပၢၼ်ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထၶဝ်ၵေႃႈ မိူၼ်ၵၼ်ၼႃႇ။ သိၼ်ၼၼ်ႉဝႃႈၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ မိူၼ်ၼင်ႇၶုၼ်ၸၵ်ႉၵဝတ်ႉတိရႃႇၸႃႇ ပေႃးတေပွင်ႉၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ မိူၼ်ၼၼ် ၼႆၵေႃႈမီးသိၼ်။ ပေႃးမီးသိၼ်ႁႃႈၵူၺ်းၵေႃႈ ၼႂ်းဝၢၼ်ႈမိူင်းလူၵ်ႈၵမ်ႇၽႃႇၼႆႉ ၵတ်းယဵၼ်မူတ်းဢႃႈ။ ယႃႇပေဝႃႈသိၼ် 8 သိၼ် 10 ယႃႇပေဝႃႈသိၼ် 200 ပၢႆတိူဝ်ႉ။ တေႃႈၼင်ႇသိၼ်ႁႃႈၵူၺ်းၵေႃႈ ဝၢၼ်ႈမိူင်းၼႆႉၵတ်းယဵၼ်။ မီးႁိူၼ်းလႂ်ၵေႃႈ ႁိူၼ်းၼၼ်ႉၵတ်းယဵၼ်၊ မီးဝၢၼ်ႈလႂ်ၵေႃႈ ဝၢၼ်ႈၼၼ်ႉၵတ်းယဵၼ်၊ မီးမိူင်းလႂ်ၵေႃႈ မိူင်းၼၼ်ႉၵတ်းယဵၼ်။ ၵွပ်ႈပိူဝ်ႈသိၼ်ၼႆႉ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ မိူဝ်ႈပၢၼ်ၼေႃႇလွင်းၽြႃးပဵၼ်ၸဝ်ႈႁဝ်း ဢၼ်ၼၼ်ႉ ပေႃးၶႂ်ႈၵႂႃႇ မၼ်းတေယၢဝ်း။ ၶဝ်ၵေႃႈမီးသိၼ်ၼႆလႄႈ ယူႇၸွမ်းသိၼ်ၸွမ်းထမ်းၼႆ ဝၢၼ်ႈမိူင်းၶဝ်ၵေႃႈ ၶိုၼ်ႈယႂ်ႇမႂ်ႇသုင်။ ပဵၼ်ဢၼ်ႁဵတ်းငၢႆႈႁႃငၢႆႈႁႃလူမ်။ ဝၢၼ်ႈမိူင်းၼိုင်ႈ သမ်ႉဢမ်ႇမီးသိၼ်မီးထမ်း ၽူၼ်ၵေႃႈဢမ်ႇမႃး ယေႃးၵႃႇတၢင်းပဵၼ်ၵေႃႈၼမ် ဝၢၼ်ႈမိူင်းၵေႃႈသုၵ်ႉသၵ်ႉ။ ၸင်ႇလႆႈသူင်ႇဢဝ်ပုင်ႇၼၢင်းၵႂႃႇထၢမ်မၼ်းၼႃႇ ၵႂႃႇယွၼ်းထၢမ်တူၺ်းသိၼ်ၼၼ်ႉၼႃႇ။ ဢၼ်ၼႆႉ ပေႃးလၢႆဝၼ်းမႃး ႁဝ်းၵေႃႈႁေႃး ႁဝ်းယၢမ်ႈႁေႃးပွင်ႇ ပိူၼ်ႈႁၵ်ႉသႃသိၼ်ၼႆႉ ႁၵ်ႉထိုင်တၢၼ်ႇၼၼ်ႉၼႃႇ။ ၵူဝ်ၽိတ်းသိၼ်ၼၼ်ႉဝႃႈၼႃႇ ၵွႆႈဢၢၼ်ႇလူၼႂ်းလိၵ်ႈဢိတ်းၼိုင်ႈ ၵွႆႈမႃးႁေႃး ၵူဝ်ၽိတ်းပိူင်ႈၵႂႃႇ။ ၵွပ်ႈပိူဝ်ႈမၼ်းပဵၼ်ၼႂ်းသုတ်ႈၶွင်ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းထမ်ႇမပတႁေႃးဝႆႉ ၼႂ်းၸၢတ်ႈ 550 ၼၼ်ႉၵေႃႈႁေႃးဝႆႉ။ တၢင်းဢဝ်သင်ပဵၼ်ႁဵတ်ႇလႃႇၼႆႉ ဢဝ်တီႈမီးၸဝ်ႈၸၢင်းပႃးၼိုင်ႈလႄႈ ၵွပ်ႈပိူဝ်ႈမိုဝ်းမၼ်းၶႅၼ်ႇၼႃႇ ၼူၵ်ႉႁၢင်ႇသၢင်ႇ မိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ဝႆႉလႄႈ မၼ်းသိုင်ႈၵႂႃႇ ဢဝ်ၵေႃႈ ၶဝ်တႃႉၵၼ်ၼၼ်ႉၼႃႇ ၵႂႃႇတိူဝ်ႉသႂ်ႇတႃၼူၵ်ႉႁၢင်ႇသၢင်ႇ ၼူၵ်ႉႁၢင်ႇသၢင်ႇၵေႃႈ တူၵ်းမႃးတၢႆ။ ၵွပ်ႈပိူဝ်ႈဢဝ်လွင်ႈၼႆႉ ဢၵျွင်းပဵၼ်ဢၵျွင်းၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးတြႃး မိူဝ်ႈမၼ်းၸဝ်ႈပဵၼ်ၶုၼ်ႁေႃၶမ်းၼၼ်ႉ ၼႆႉၵေႃႈ လီထွမ်ႇဝႆႉ လီတူၺ်း လီဢဝ်မႃးႁေႃး။ ဢၼ်ၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇယဝ်ႉဢႃႈ သိၼ်တူဝ်ၼႆႉ။ သမႃႇထိၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ မိူၼ်ၼင်ႇၸဝ်ႈယသေႉၶဝ် တီႈဢၼ်ၵျၢင်ႉတိုဝ်းၵမ်တြႃး မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၼေႃႇလွင်းၵေႃႈ မီးတင်းၼမ် မိူၼ်ၼင်ႇ မိူဝ်ႈၼေႃႇလွင်းမွၵ်ႉၵလၢၼ်ႇ ၼေႃႇလွင်းၸဝ်ႈသႃႇရိပုတ်ႉတရႃႇ ၼေႃႇလွင်းၸဝ်ႈဢၼုရုတ်ႉထၶဝ် ၼေႃႇလွင်းၸဝ်ႈၵတ်ႉသပၶဝ် ၸိူဝ်းၼႆႉၵေႃႈ ၶဝ်ယၢမ်ႈႁဵတ်းမႃးမူတ်းဢႃႈ ၸဝ်ႈယသေႉရႁၢၼ်း တေႃႇထိုင်ပေႃးလႆႈဢၽိၺ်ႇၺၢၼ်ႇ လႆႈသမႃႇပတ်ႉ ပေႃးတၢႆယဝ်ႉၵေႃႈ ႁွတ်ႈထိုင်မိူင်းသၢင်။ ၵွပ်ႈပိူဝ်ႈမၼ်းပဵၼ်ၶွင်လိုၵ်ႉၵိုၵ်းလူၵ်ႈၵမ်ႇၽႃႇ သမထၼႆႉ မၼ်းတိုၼ်းမီးဝႆႉယဝ်ႉ။ ၵူၺ်းၵႃႈ ပိင်ႇၺႃႇၼႆႉ ပေႃးၽြႃးပဵၼ်ၸဝ်ႈႁဝ်း သူလႂ်သူၼိုင်ႈ ပွင်ႇမႃးၼႆႉ မီးဝႃႈ သမႃႇတိ သမႃႇသင်ႇၵပ်ႉပၼႆႉ တႃႇတေပႁၢၼ်တတ်းပႅတ်ႈ ၽႃႇသပ်းတတ်းပႅတ်ႈ ၵိလေႇသႃႇလူင်ၼႆႉ တေလႆႈဢဝ် သမႃႇတိတ်ႉထိ သမႃႇသင်ႇၵပ်ႉပ သွင်တူဝ်ၼႆႉ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ သွင်ဢၼ်ၼႆႉ တႃႇတေၽႃႇသပ်းတတ်းပႅတ်ႈ ၵိလေႇသႃႇလူင်ၼႆႉ ၵွပ်ႈပိူဝ်ႈမၼ်းပဵၼ်လွင်ႈဢၼ်လမ်ႇလွင်ႈတႄႉတႄႉ။ ပိင်ႇၺႃႇမဵဝ်းၼႆႉၼႆႉ ႁဝ်းလူဝ်ႇမီးဝႆႉ ၼႂ်းတူဝ်ၼႂ်းၸႂ်ႁဝ်းယူႇသေႇသေႇ။ ပေႃးႁဝ်းလႆႈၵေႃႈ ႁႃတီႈဝႃႈမၼ်းဢမ်ႇမီး၊ ပေႃးႁဝ်းဢမ်ႇလႆႈၼႆၵေႃႈ ႁဝ်းလူဝ်ႇၽိုၵ်း ၼင်ႇႁဝ်းပေႃးလီပွင်ႇၸႅင်ႈလႅင်းၸႂ် ယုမ်ႇယမ်။ ပေႃးလၢႆးမၼ်းဝႃႈတႄႉတႄႉ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈၼႆႉ ယုမ်ႇယမ်ၶၼ်ႇထႃႇပဵၼ်ဢၼတ်ႉတ၊ ယုမ်ႇယမ်ၸဵပ်းၼႆႉပဵၼ်ဢၼတ်ႉတ၊ ယုမ်ႇယမ်တုၵ်ႉၶၼႆႉပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆၵေႃႈ ယူႇၵေႃႈၵတ်းယဵၼ်။ ၼႆႉပဵၼ်ႁွင်ႉဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ ပဵၼ်လွင်ႈဢရိယႃႇ။ ယုမ်ႇတႄႉတႄႉၼႃႇ ဢမ်ႇၸႂ်ႈဝႃႈ ပေႃးမၼ်းၸဵပ်းမႃး ဢမ်ႇယိူၼ်ႉလႆႈ ႁွင်ႉႁႃပေႃႈမႄႈ ႁွင်ႉႁႃလုၵ်ႈလၢင်း ႁွင်ႉႁႃၵူၼ်းၼၼ်ႉၵူၼ်းၼၼ်ႉ ဢၼ်ၼၼ်ႉဢမ်ႇယုမ်ႇတႄႉ။ ၸင်ႇဝႃႈ ႁႂ်ႈႁဝ်းၽိုၵ်း မၼ်းၶႂ်ႈၸဵပ်း မၼ်းၶႂ်ႈတုၵ်ႉၶၵေႃႈ ႁႂ်ႈယိူၼ်ႉလႆႈ သိုဝ်ႈၵေႃႈယိူၼ်ႉ ယိူၼ်ႉတူၺ်း တူၺ်း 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 ပွႆႇ ပွႆႇ ၽႃႈဝၢင်း ဝၢင်း ၶူမ်ၸူမ်းႁပ်ႉတွၼ်ႈမၼ်းယူႇ တီႈ တီႈတုၵ်ႉၶလႄႈၸဵပ်းၼႆႉ။ ၵွပ်ႈပိူဝ်ႈမၼ်းပဵၼ်ယႃႈယႃလီ တႃႇတေၸႂ်ႉတိုဝ်းလႆႈ မိူဝ်ႈဢၼ်ႁဝ်းပဵၼ်မႃးတႄႉတႄႉ ႁဝ်းၵေႃႈတေမေႃဝႆႉဝၢင်းၸႂ်လႆႈ။ ၵွပ်ႈပိူဝ်ႈဢမ်ႇသင်ႇထုၵ်ႇမႃးၼႆႉ ပေႃးဝႃႈမၼ်းယိူၼ်ႉဢူတ်းၵႂႃႇယဝ်ႉၼႆႉ ပေႃးဢတ်ႉတတူၵ်းၵႂႃႇၼႆႉ မေႃပဵၼ်ဢရိယႃႇၵမ်းလဵဝ်။ ၵိလေႇသႃႇဢၼ်ဝႃႈၼၼ်ႉၵေႃႈ ၼႂ်း 10 တူဝ်ၵေႃႈ မၼ်းၵွႆပႅတ်ႈသွင်တူဝ်ၵေႃႈ ယင်းလီၼႃႇ။ ပေႃးမၼ်းၵွႆယဝ်ႉၵေႃႈ မၼ်းပွၵ်ႈၶိုၼ်းတၢင်းလင် ၵိုတ်းပႅတ်ႇတူဝ်ၵေႃႈ လူဝ်ႇၶတ်းၸႂ်ၵႂႃႇတၢင်းၼၼ်ႉ။ မိူၼ်ႁဝ်းၶၢမ်ႈၼမ်ႉဢႃႉ ၶၢမ်ႈပူၼ်ႉၾင်ႇယဝ်ႉ ပေႃးမၼ်းယၢမ်ႈႁၼ်ၾင်ႇယဝ်ႉၼႆၵေႃႈ သင်ဝႃႈမၼ်းပဵၼ်ၼမ်ႉမႁႃႇသမုတ်ႉတရႃႇလူင် ပေႃးတူၺ်းပေႃးသုတ်းတႃ ပေႃးဢမ်ႇႁၼ်ၵေႃႉ ဢမ်ႇႁၼ်ၵုၼ်မၼ်းသေတႃႉၼႆၵေႃႈ တီႈတႄႉမၼ်းသမ်ႉမီးၵုၼ်ယူႇသီႇၵုၼ်ၼင်ႇၵဝ်ႇ။ ပေႃးႁဝ်းယၢမ်ႈၽၢႆၵႂႃႇ ပေႃးၵႂႃႇထိုင်ၵုၼ်ၼႃႈယဝ်ႉၼႆၵေႃႈ ယုမ်ႇယမ်ဝႃႈ တႃႇတေသိုပ်ႇၽၢႆၵႂႃႇတၢင်း ပူၼ်ႉၵႂႃႇတၢင်းၵုၼ်ၼႃႈတႄႉ မၼ်းယၢပ်ႇ။ ၵွပ်ႈပိူဝ်ႈမၼ်းယၢမ်ႈႁွတ်ႈယၢမ်ႈထိုင်ယဝ်ႉလႄႈ မိူၼ်ႁဝ်းပဵၼ်ၵူၼ်းၶုတ်းသႅင်ဢႃႉ ပေႃးၶုတ်းၵႂႃႇၶုတ်းမႃးၼႆႉ ပေႃးမၼ်းၵႂႃႇလႆႈသႅင်ယဝ်ႉၵေႃႈ ယုမ်ႇဝႃႈမၼ်းတေမီးသႅင်တၢင်းၼၼ်ႉၼႃႇ။ ပေႃးမဵဝ်းၵူၼ်းဢၼ်လႆႈႁႃသႅင်လႄႈ မၼ်းယၢမ်ႈလႆႈသႅင်မႃး ဢမ်ႇဝႃႈသႅင်မိူင်းၵုတ်ႈမိူင်းသူႈ ၵူၼ်းတီႈဢၼ်ယၢမ်ႈၶုတ်းယၢမ်ႈၶၢႆယၢမ်ႈႁႃသႅင်မၼ်းၼၼ်ႉ ပေႃးၶုတ်းၵႂႃႇၶုတ်းမႃး လႆႈသႅင်တႄႉယဝ်ႉၼႃႇ။ မၼ်းၵေႃႈယုမ်ႇဝႃႈ ပေႃးမၼ်းၶုတ်းၵႂႃႇထႅင်ႈ မၼ်းတေလႆႈသႅင်ထႅင်ႈဢႃႉ။ ၵွပ်ႈပိူဝ်ႈမၼ်းႁူႉငိူၼ်ႈမၼ်းယဝ်ႉၼႆႉ မၼ်းၵေႃႈမိူၼ်ၼင်ႇၵဝ်ႇ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈၼၼ်လႄႈ ပိင်ႇၺႃႇမဵဝ်းၼႆႉၼႆႉ ပေႃးႁဝ်းဢမ်ႇမီးၼႆႉ ဢမ်ႇပဵၼ်လႆႈ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၵေႃႉၼိုင်ႈၼႆႉ ၵိူတ်ႇပဵၼ်ၵူၼ်းယဝ်ႉၵေႃႈ လႆႈပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းၵေႃႈပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇၼႆႉ တိုၼ်းတေလႆႈပဵၼ်ဢရိယႃႇႁိုဝ်လႆႈ ဢမ်ႇပဵၼ်လႆႈၼႆၵေႃႈ တိုၼ်းတေလႆႈၽိုၵ်း တႃႇတေႁႂ်ႈမၼ်းပဵၼ် လူဝ်ႇလႆႈႁူႉသဵၼ်ႈတၢင်းမၼ်းၼၼ်ႉၼႃႇ။ ၶွင်ဝႃႈ ယုမ်ႇယမ်တုၵ်ႉၶၼၼ်ႉ ပဵၼ်ဢၼတ်ႉတၼႆ ႁွင်ႉဝႃႈ ၽႃႇသႃႇ ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈ။ ၸွင်ႇဝႃႈ ၽြႃးပဵၼ်ၸဝ်ႈႁဝ်း ပွင်ႇမႃးၵွၼ်ႇ မၼ်းၸင်ႇတေမီး ၼႂ်းပိင်ႇၺႃႇၼႆႉ။ ၵွပ်ႈပိူဝ်ႈသင်ၼႆ သိၼ်လႄႈ သမႃႇထိၼၼ်ႉ ၵွပ်ႈပိူဝ်ႈမၼ်းၵေႃႈလီယူႇၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေဢဝ်မႃးၵိုၵ်းၸွမ်းၵၼ်ၼႃႇ။ ဢဝ်သမႃႇထိမႃးၵိုၵ်းၸွမ်းပိင်ႇၺႃႇ ယဝ်ႉၵေႃႈ ဢဝ်သီႇလၼၼ်ႉ မၼ်းၵိုၵ်းၸွမ်းပိင်ႇၺႃႇ မၼ်းၸင်ႇတေၵိူတ်ႇၶိုၼ်ႈမႃးပဵၼ်သမ်ႇမႃႇၼၼ်ႉ။ သမ်ႇမႃႇၼၼ်ႉ မၼ်းပဵၼ်ပိင်ႇၺႃႇၵမ်းလဵဝ်ဢႃႉ တူဝ်သမ်ႇမႃႇတူဝ်ၼၼ်ႉ။ ၸင်ႇတေဢဝ်သမ်ႇမႃႇ ဢွၼ်ႁူဝ်တင်းပႅတ်ႇတူဝ်ၵမ်းလဵဝ်ၼႃႇ သမ်ႇမႃႇတိတ်ႉထိ ပိင်ႇၺႃႇတၢင်းႁၼ် သမ်ႇမႃႇသင်ႇၵပ်ႉပ ပိင်ႇၺႃႇတၢင်းဝူၼ်ႉ သမ်ႇမႃႇဝႃႇၸႃႇ ပိင်ႇၺႃႇတၢင်းလၢတ်ႈ သမ်ႇမႃႇၵမ်ႇမၼ်ႇတ ပိင်ႇၺႃႇတၢင်းၵၢၼ် သမ်ႇမႃႇဢႃႇၸီႇဝ ပိင်ႇၺႃႇလဵင်ႉဢသၢၵ်ႈသၢႆၸႂ် သမ်ႇမႃႇဝီႇရိယ သမ်ႇမႃႇဝႃႇယႃႇမ ပိင်ႇၺႃႇတၢင်းၶတ်းၸႂ် သမ်ႇမႃႇသတိ ပိင်ႇၺႃႇတၢင်းတိုၼ်ႇ ႁူႉယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ် သမ်ႇမႃႇသမႃႇထိ ပိင်ႇၺႃႇ သမႃႇထိ တီႈႁဝ်းၼင်ႈယူႇ ႁဝ်းလႃႈလီႈလၢတ်ႈ ပေႃးဢမ်ႇၸႂ်ႉပိင်ႇၺႃႇထိင်းၸွမ်း ၵေႃႈဢမ်ႇလႆႈၼႃႇ။ ႁဝ်းလႃႈလီႈႁဵတ်းၵၢၼ်ၼႆႉ ႁဝ်းဢမ်ႇဢဝ်ပိင်ႇၺႃႇဢွၼ်ႁူဝ်ၸွမ်း ၵေႃႈဢမ်ႇလႆႈ။ ႁဝ်းလႃႈလီႈလဵင်ႉဢသၢၵ်ႈသၢႆၸႂ်ႁဝ်းၵႂႃႇ ၵႃႈဝႃႈၵႃႈပဵၼ် ဢမ်ႇဢဝ်ပိင်ႇၺႃႇၸႂ်ႉၸွမ်း ၵေႃႈဢမ်ႇလႆႈ။ ႁဝ်းလႃႈလီႈၶတ်းၸႂ် ၵူၺ်းၵႃႈၶတ်းၸႂ်လွၵ်ႇလွၵ်ႇလၢႆလၢႆ ႁဝ်းဢမ်ႇၸႂ်ႉပိင်ႇၺႃႇထိင်းၸွမ်း ၵေႃႈဢမ်ႇလႆႈ။ ဢၼ်ႁဝ်းသတိတိုၼ်ႇႁူႉတူဝ်သေႇသေႇ ႁၼ်ယဝ်ႉ ႁူႉယဝ်ႉ ၸဵပ်းယဝ်ႉ သႅပ်ႇယဝ်ႉ မႆႈယဝ်ႉၼေႃႈ ၵႅၼ်ႇယဝ်ႉၼေႃႈ သမ်ႉဢမ်ႇမီးပိင်ႇၺႃႇၼႆ ၵေႃႈဢမ်ႇလႆႈ။ ၼၼ်ႉပဵၼ်သမထၵႂႃႇလႆႈလႄႈ ၵမ်းလဵဝ်။ ဢေႃႈ ၸဵပ်းယဝ်ႉ ဢေႃႈ သႅပ်ႇယဝ်ႉ ဢေႃႈ ႁၼ်ယဝ်ႉ ဢေႃႈ ႁူႉယဝ်ႉၼႆ ၼၼ်ႉပဵၼ်သတိၼႃႇ။ ပဵၼ်တူဝ်သတိၵမ်းလဵဝ်ၼၼ်ႉ။ ဢေႃႈ ဢၼ်ၸဵပ်းယူႇမိူဝ်ႈလဵဝ်ၼႆႉ တုၵ်ႉၶၼႃႇ ၶၢၼ်ၸႂ်ၼႃႇ ဢမ်ႇဝႃႈလႆႈၼေႃႈ။ ၸဵပ်း ၸဵပ်း ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ဢၼ်မၼ်းၵႂႃႇႁၼ်ပိူၼ်ႈႁၼ်ၶဝ်ၼၼ်ႉၵေႃႈ ဢမ်ႇၸႂ်ႈတႄႉၼေႃႈ ဢၼတ်ႉတ။ ဢၼ်မၼ်းႁူႉၸဵပ်းႁူႉသႅပ်ႇ ႁပ်ႉၸဵပ်းႁပ်ႉသႅပ်ႇၼႆႉ ဢၼ်တုၵ်ႉၶယူႇမိူဝ်ႈလဵဝ် ပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉၵေႃႈ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ပေႃးမိူဝ်ႈလႂ်ဢဝ်တူဝ်ၼႆႉမႃးၸႂ်ႉၼႆ ပဵၼ်ပိင်ႇၺႃႇ ပဵၼ်သမ်ႇမႃႇၵမ်းလဵဝ် ၸင်ႇဝႃႈသမ်ႇမႃႇသတိ။ ပေႃးဢမ်ႇဢဝ်တူဝ်ၼႆႉမႃးႁဵတ်းၵၢၼ်ၼႆၸိုင် ႁၼ်ၵေႃႈႁၼ်ယူႇၸိူင်ႉၼၼ် ၸဵပ်းၵေႃႈၸဵပ်းယူႇၸိူင်ႉၼၼ်။ တီႈတီႈမၼ်းပေႃးၸဵပ်းယူႇယဝ်ႉၼႃႇ ႁဝ်းသမ်ႉၵႂႃႇဝႃႈၸဵပ်းၸွမ်းမၼ်းယူႇတိၵ်းတိၵ်းၵေႃႈ တီႈတီႈမၼ်းပေႃးပဵၼ်ၵၢၼ်ၸဵပ်း တႃႇတေႁဵတ်းၸဵပ်းယူႇယဝ်ႉ တႃႇတေသႅပ်ႇယူႇယဝ်ႉ ႁဝ်းသမ်ႉမီးပိင်ႇၺႃႇ ပိင်ႇၺႃႇထတ်းသၢင်ၼႆၵေႃႈ ပဵၼ်သတိၵူၺ်း ပဵၼ်ပိင်ႇၺႃႇ ၼၼ်ႉသမ်ႇမႃႇတူဝ်ၼႆႉ ၶၢတ်ႇတူၵ်းပႅတ်ႈ။ တၢင်းၶတ်းၸႂ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၶတ်းၸႂ်ၵႂႃႇတိၵ်းတိၵ်းၵေႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ယိူၼ်ႉၵႂႃႇတိၵ်းတိၵ်းၵေႃႈ ၵူၺ်းၵႃႈ သမ်ႉဢဝ်လွၵ်းလၢႆးၺၢၼ်ႇပိင်ႇၺႃႇ ၼႂ်းၵႄႈၵၢင်တၢင်း တီႈႁဝ်းသိုပ်ႇၵႂႃႇၼႆႉ ဢူတ်းလိပ်းဢူတ်းလႅင် ၵၼ်ႈလိပ်းၵၼ်ႈလႅင် လိုမ်းပႅတ်ႈဢၼတ်ႉတဝႆးဝႆး ၸိူဝ်းၼႆႉ ၼၼ်ႉၵေႃႈ မၼ်းပဵၼ်သမ်ႇမႃႇဝႃႇယႃႇမ။ သမ်ႇမႃႇၼႆႉ မၼ်းဢမ်ႇပဵၼ်ဢႃႈ၊ မၼ်းပဵၼ်ဝႃႇယႃႇမဢၼ်လဵဝ်ၵၼ်။ တၢင်းၶတ်းၸႂ်ၽိတ်းဢႃႈ ႁဵတ်းသင်ၵေႃႈ မၼ်းဢမ်ႇႁူႉဢႃႈၼႃႈ။ ပိူၼ်ႈမိူဝ်း မိူဝ်းၵေႃႈ မိူဝ်းၸွမ်းပိူၼ်ႈၸိူင်ႉၼၼ်၊ ႁဵတ်းၵေႃႈ ႁဵတ်းၸွမ်းၸိူင်ႉၼၼ်။ မၼ်းဢမ်ႇပႃးသမ်ႇမႃႇ ဢမ်ႇပႃးပိင်ႇၺႃႇၼၼ်ႉၼႃႈ ပိူၼ်ႈႁွင်ႉ မၼ်းၶၢတ်ႇပိင်ႇၺႃႇ ၶၢတ်ႇသမ်ႇမႃႇတူဝ်ၼႆႉပႅတ်ႈ။ ၵမ်းၼႆႉ သတိၼၼ်ႉလူးၼႆႉ ပေႃးမၼ်းသတိယူႇ သမႃႇထိၼၼ်ႉလူး မၼ်းယူႇႁင်းၵူၺ်း မၢင်ပွၵ်ႈၼႆႉ ၼင်ႈၸုမ်ပူၵ်းပေႃးဢွၵ်ႇ ၼင်ႈဢၢၼ်ႇႁူဝ်လိူၼ်ႁူဝ်ပီမၼ်းၼႃႇ ပိူၼ်ႈႁဵတ်းတြႃး သမထၼႆႉ ၼင်ႈလႆႈပဵၼ်လိူၼ် ၼင်ႈလႆႈပဵၼ်ပီ ပဵၼ်သင် ယူႇၸွမ်းသၢၼ် ၼႆၵေႃႈမီးဢႃႈ။ ၵွပ်ႈပိူဝ်ႈသင်ၼႃႇ မၼ်းၶၢတ်ႇပိင်ႇၺႃႇ မၼ်းၼင်ႈလိပ်းၼင်ႈတၢႆ မိူၼ်ၵွပ်ႈမၢၵ်ႇႁိၼ်ၼၼ်ႉၼႃႇ ၵေႃႈမီးယူႇၼင်ႇၵဝ်ႇ။ ၼင်ႈတေႃႇထိုင်ပေႃးဢၢၼ်ႇႁူဝ်လိူၼ်ၵေႃႈ ဢမ်ႇတၢႆၵေႃႈ ၼႆႉ မၼ်းၶႂ်ႈႁဵတ်းႁႂ်ႈတူဝ်ၼိမ်ၸႂ်ၼိမ် ၸိူင်ႉၼၼ်ၵူၺ်းၼႃႇ။ မၼ်းၸဵပ်းမၼ်းသင်ၵေႃႈ မၼ်းယိူၼ်ႉဢူတ်းၵႂႃႇ ၼိမ် ပူၼ်ႉသင်ဢႃႈ ယူႇၵတ်းၵတ်းယဵၼ်ယဵၼ် တဵတ်ႈတဵတ်ႈသီႇသီႇ ဢမ်ႇၸႂ်ႈၵေႃႈ ပေႃးရိၵမ်ႇဢၼ်လႂ်ဢၼ်ၼိုင်ႈ တေႃႇထိုင်ပေႃး ၵိုတ်းပႅတ်ႈယဝ်ႉ လူမ်းထူၺ်ႈၸႂ် ၵိုတ်းပႅတ်ႈယဝ်ႉၼႆၵေႃႈ ၼိမ်မိူၼ်မၢၵ်ႇႁိၼ်ၵႂႃႇၵေႃႈ ၵတ်းၵတ်းယဵၼ်ယဵၼ်ယူႇ။ ပိူၼ်ႈႁွင်ႉဝႃႈ သငူပ်ႇၼၼ်ႉၼႃႇ။ ဢၼ်ၼၼ်ႉ မၼ်းပဵၼ်သမႃႇထိ။ တႄႉၼႆႉ ပေႃးပိင်ႇၺႃႇပႃးၸွမ်းၼႆႉ ၼႆႉမၼ်းသမ်ႉပဵၼ် ၼင်ႇႁိုဝ်မၼ်းတေမၼ်ႈ ၼင်ႇႁိုဝ်မၼ်းတေႁၼ် ႁၼ်ၸဵပ်းလီလီ။ မိူဝ်ႈမၼ်းၸဵပ်း မိူဝ်ႈမၼ်းသွၼ်ႇ မၼ်းၶွၼ်းယူႇၼၼ်ႉ မိူဝ်ႈလွင်းလူမ်းထွင်ႇပတ်ႉမႃးၼၼ်ႉ ၼင်ႇႁိုဝ်လႄႈ မႆႈမၼ်းတေဢမ်ႇၵူၼ်ႇပၢင်း ၼင်ႇႁိုဝ်လႄႈ မၼ်းတေၼိုင်တူင်ႉ ၼင်ႇႁိုဝ်မၼ်းပေႃးတေသိုဝ်ႈသႅတ်ႉၼၼ်ႉ ၼင်ႇႁိုဝ်မၼ်းပေႃးတေႁၼ်ၸဵပ်းလႆႈလီလီ တုၵ်ႉၶလႆႈလီလီၼၼ်ႉ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇထိင်းၸွမ်း ၼႆႉၸင်ႇတေႁွင်ႉဝႃႈပဵၼ်သမ်ႇမႃႇ။ ပေႃးမိူဝ်ႈလႂ်ဢဝ်ၺၢၼ်ႇမႃးၸႂ်ႉၵေႃႈ ပဵၼ်သမ်ႇမႃႇၵမ်းလဵဝ် သမ်ႇမႃႇသမႃႇထိၵမ်းလဵဝ်။ ပေႃးမိူဝ်ႈလႂ်ၶၢတ်ႇပိင်ႇၺႃႇၼႆၵေႃႈ ပဵၼ်ဝႃႇၸႃႇ ၵမ်ႇမၼ်ႇတ ဢႃႇၸီႇဝ ဝႃႇယႃႇမ သတိ သမႃႇထိ သတိ မၼ်းပဵၼ်သမ်ႇမႃႇ။ သမ်ႇမႃႇတူဝ်ၼႆႉ မၼ်းပဵၼ်ပိင်ႇၺႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း မႃးၵိုၵ်းၸွမ်းပိင်ႇၺႃႇ မၼ်းပဵၼ်သမ်ႇမႃႇ။ မၼ်းဢမ်ႇၸႂ်ႈပဵၼ်သမ်ႇမႃႇသမႃႇထိ မၼ်းၸႂ်ႈပဵၼ်သမႃႇထိၼႆႉၼႃႇ။ သမ်ႇမႃႇၼႆႉ မၼ်းၸႂ်ႈသမႃႇထိၼႆႉ မၼ်းၵေႃႈပဵၼ်ၸိူင်ႉၼၼ်။ ၼႃႇ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းၶႂ်ႈၽိုၵ်းမီးပိင်ႇၺႃႇ။ တၢင်းႁၼ်ၼႆႉ ပဵၼ်ဢၼ်ၶေႃႈလမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ လႄႈ တၢင်းတႅပ်းတတ်းသိၼ်ၸႂ်ၼႆႉၵေႃႈ ပဵၼ်ၶေႃႈဢၼ်လမ်ႇလွင်ႈသဵင်ႈသဵင်ႈ။ ပေႃးမၼ်းႁၼ်လီလီငၢမ်းငၢမ်းယဝ်ႉၵေႃႈ လွင်ႈတၢင်းတႅပ်းသိၼ်ၸႂ်ၼႆႉ မၼ်းသမ်ႉတေလႆႈမီးၼၼ်ႉၼႃႇ။ တႃႇတေတတ်းၶၢတ်ႇလႆႈၼႆႉ မၼ်းပဵၼ်လွင်ႈတၢင်းသမ်ႇမႃႇသင်ႇၵပ်ႉပ။ ပေႃးႁၼ်လီလီၼႆႉ ႁဝ်းဢမ်ႇႁတ်းတႅပ်းတတ်းၼႆၵေႃႈ ဢမ်ႇလႆႈၼႃႇ။ လူဝ်ႇလႆႈတႅပ်းတတ်းၼၼ်ႉလႄႈ။ ပေႃးႁၼ်ယူႇတိၵ်းတိၵ်းၼႆတႄႉ ပေႃးဢမ်ႇတတ်းၵေႃႈ မၼ်းပွၵ်ႈၶိုၼ်းၵႂႃႇႁၼ်ၽိတ်းၶိုၼ်းတိၵ်းတိၵ်းဢႃႈ။ မိူဝ်ႈႁူလူငဝ်ႈပိုင်ႈ လႆႈႁၼ်မၢၼ်ႇယူႇ ၵူၺ်းၵႃႈ မၼ်းႁၼ်ယူႇ မၼ်းႁပ်ႉယူႇသေတႃႉ မၼ်းသမ်ႉဢမ်ႇဝၢင်းလႆႈ ဢမ်ႇတတ်းလႆႈၼႆၵေႃႈ မၼ်းၵေႃႈၶမ်ဝႆႉတီႈသမ်ႇမႃႇတိတ်ႉထိတူဝ်ၼၼ်ႉၵူၺ်း။ ၶၢမ်ႇလႆႈယူႇ ႁၼ်လႆႈလီလီယူႇ ၵူၺ်းၵႃႈ ဢမ်ႇဝၢင်း။ ပေႃးဢမ်ႇမီးတူဝ်ဝၢင်းၼႆ ဢမ်ႇမီးတူဝ်ၽႃႈဝၢင်း ဢမ်ႇမီးလွင်ႈတၢင်းတႅပ်းတတ်းၼႆၵေႃႈ မၼ်းသိုပ်ႇၵႂႃႇတၢင်းၼႃႈလႆႈ။ မၼ်းၵေႃႈတေၵႂႃႇႁၼ်ဢၼိၸ်ႉၸလႄႈတုၵ်ႉၶၵၼ်ၼၼ်ႉ ဢၼတ်ႉတဢမ်ႇႁၼ်လႆႈ။ ၵွပ်ႈပိူဝ်ႈသမ်ႇမႃႇတိတ်ႉထိၼႆႉ မၼ်းႁုပ်ႈၸူးႁူဝ်ဢၼိၸ်ႉၸလႄႈတုၵ်ႉၶပဵၼ်ဢၼ်လဵဝ်။ သမ်ႇမႃႇတိတ်ႉထိၼႃႇ။ သမ်ႇမႃႇသင်ႇၵပ်ႉပၼႆႉ မၼ်းတတ်းပႅတ်ႈ ဝၢင်းပဵၼ်ဢၼတ်ႉတ။ ၵွပ်ႈပိူဝ်ႈသမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈၼၼ်ႉ ႁၼ်ဝႃႈ ၼႂ်းတူဝ်ၶၼ်ႇထႃႇၼႆႉ မၼ်းဢမ်ႇမီးတီႈဢၼ်မၼ်ႈၵိုမ်းတီႈလႂ်၊ မၼ်းပဵၼ်ၵွင်တုၵ်ႉၶလူင်။ ႁၼ်ၸႅင်ႈၸႅင်ႈလႅင်းလႅင်း ႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈ။ တီႈဢၼ်မၼ်းၸဵပ်း ၵူၼ်ႉ ၶိုၼ်ႈ မွႆႈ ၵႅၼ်ႇၼႆႉ မၼ်းဢမ်ႇၸႂ်ႈၶွင်ႁဝ်း ဢီႈဢၼ်ဢီႈၸိူဝ်ႉဢီႈလွင်ႈ။ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈႁဝ်း၊ ၸႂ်ႁဝ်းၵေႃႈ ဢမ်ႇၸႂ်ႈႁဝ်း၊ ၸဵပ်းႁဝ်းၵေႃႈ ဢမ်ႇၸႂ်ႈႁဝ်း။ ၵူၺ်းၵႃႈ ႁၼ်ၵႃႈၼၼ်ႉၵူၺ်းသေတႃႉၼႆၵေႃႈ ပေႃးမၼ်းဢမ်ႇၸႂ်ႈႁဝ်း သမ်ႉပဵၼ်သင်လႃႇ။ ႁဝ်းတေလႆႈဝၢင်းၸိူင်ႉႁိုဝ် ဢၼ်ဝႃႈၼႆႉ ၵမ်ႈၼမ် ၵူၼ်းတီႈဢၼ်ၵျၢင်ႉတိုဝ်းၵမ်ပတိပတ်ႉမႃး ၶၢဝ်းယၢမ်းႁိုင်ၼႆႉ မၼ်းၵေႃႈၶမ်ဝႆႉၼႂ်းၼၼ်ႉ။ ဢမ်ႇၸႂ်ႈႁဝ်းၵေႃႈ သမ်ႉတူၺ်းယူႇၸိူင်ႉၼၼ်လႄႈ တူၺ်းထိုင် တေႃႇထိုင် ပေႃးလူႉၵႂႃႇၼႆသင်၊ တေႃႇထိုင် တုၵ်ႉၶၶၢၼ်ၸႂ်ၼႆႉ ပေႃးပေႃႇၵိူတ်ႇၶိုၼ်ႈပဵၼ်မႃးၼႆ လူႉၵႂႃႇလႄႈသင် ႁၢႆၵႂႃႇလႄႈသင် ဢၼ်ၼၼ်ႉ မၼ်းၵေႃႈတိုၵ်ႉၵႂႃႇယူႇၼႂ်းဢၼိၸ်ႉၸလႄႈတုၵ်ႉၶ။ ပေႃးၼႂ်းၶၼ်ႇထႃႇႁႃႈပိူင်ၵေႃႈ ယင်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇ။ မၼ်းၵေႃႈၶမ်ဝႆႉတီႈၼၼ်ႈၵူၺ်း၊ မၼ်းတိုၵ်ႉတိတ်းထူင်ၶမ်ဝႆႉတီႈသင်ႇၶႃႇရတူဝ်ၼႆႉ၊ ယင်းၶမ်ဝႆႉၼႂ်းၶၼ်ႇထႃႇႁႃႈပိူင်ယူႇ၊ ယင်းပႆႇပူၼ်ႉလႆႈတိူဝ်ႉ။ ပေႃးမိူဝ်ႈလႂ် ဢမ်ႇတႅပ်းတတ်းဝၢင်းပဵၼ်ဢၼတ်ႉတလႆႈၼႆ မၼ်းပူၼ်ႉၶၼ်ႇထႃႇလႆႈ၊ မၼ်းတိုၵ်ႉဝူၼ်ႉယူႇ ပၼ်ႇယူႇၼႂ်းၶၼ်ႇထႃႇၼႆႉ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ မၼ်းပဵၼ်ၵၢၼ်မၼ်းႁဵတ်းယူႇယဝ်ႉ။ တူၺ်းဢမ်ႇတူၺ်းၵေႃႈ မၼ်းတိုၼ်းပဵၼ်ၵၢၼ်မၼ်းဢႃႈ ဝူၼ်ႉတူၺ်းယူႇၼႆႉ။ ဢၼ်ႁဝ်းပူၼ်ႉဝၼ်းမႃးၼႆႉ တင်ႈတႄႇႁဝ်းမႃးပိုတ်ႇပၢင်တြႃး တေႃႇထိုင်ႁွတ်ႈမိူဝ်ႈလဵဝ်ၼႆႉ မၼ်းပဵၼ်ဢၼိၸ်ႉၸမူၼ်းမူၼ်းယဝ်ႉၼႃႇ။ တင်ႈတႄႇပွၵ်ႈထူၼ်ႈ 1 ႁွတ်ႈမႃးတေႃႇထိုင် ပေႃးပွၵ်ႈထူၼ်ႈ 14 ၼႆႉ ပဵၼ်ဢၼိၸ်ႉၸသဵင်ႈသဵင်ႈယဝ်ႉ။ မၼ်းဢမ်ႇၸႂ်ႈပဵၼ်ၼိၸ်ႉၸ မၼ်းပူၼ်ႉၵႂႃႇယဝ်ႉ။ မိူၼ်ပၢင်တြႃး ဢၼ်ႁဝ်းမႃးပိုတ်ႇၵမ်းၼႆႉၼႆၵေႃႈ ဝၼ်းထီႉ 20 တေႃႇထိုင်ဝၼ်းထီႉ 25 ဝၼ်းမိူဝ်ႈၼႆႉၵေႃႈ ပဵၼ်ဢၼိၸ်ႉၸသဵင်ႈသဵင်ႈယဝ်ႉ။ ဢၼ်ႁဝ်းလႆႈၶၢမ်ႇၸဵပ်း ၶၢမ်ႇၵူၼ်ႉ ၶၢမ်ႇၶိုၼ်ႈ ၶၢမ်ႇမိုၼ်း ၶၢမ်ႇၵႅၼ်ႇၼၼ်ႉ ၼၼ်ႉၵေႃႈ ပေႃးပဵၼ်တုၵ်ႉၶ မၼ်းပေႃးႁဵတ်းၵၢၼ်ယူႇယဝ်ႉ။ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ ႁဝ်းဝူၼ်ႉဝူၼ်ႉၵေႃႈ မၼ်းတိုၼ်းႁဵတ်းၵၢၼ်ယူႇသေႇသေႇ။ ၵူၺ်းၵႃႈ ဢၼ်လွင်ႈတၢင်းဢၼတ်ႉတၼႆႉ ပေႃးႁဝ်းဢမ်ႇဝူၼ်ႉၼႆ တႃႇဢၼ်ႁဝ်းတေတႅပ်းတတ်းလႆႈ ၽႃႈဝၢင်းလႆႈ မၼ်းဢမ်ႇလႆႈ။ မၼ်းတေၵႂႃႇတၢင်းလင်တိၵ်းတိၵ်း၊ မၼ်းတေဝူၼ်ႉတၢင်းလင်တိၵ်းတိၵ်း။ တီႈလႂ်မၼ်းပေႃးယဝ်ႉ သမ်ႉၶိုၼ်းဢဝ်မႃးဝူၼ်ႉယူႇတိၵ်းတိၵ်း၊ ႁႂ်ႈမၼ်းမၼ်ႈၵိုမ်းယူႇတိၵ်းတိၵ်း။ တီႈလႂ်တုၵ်ႉၶပေႃးသုတ်းၵႂႃႇယဝ်ႉၼႆ သမ်ႉဢဝ်မႃးဝူၼ်ႉၵေႃႈ သမ်ႉတုၵ်ႉၶယူႇတိၵ်းတိၵ်း။ တီႈလႂ်မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ်ၼၼ်ႉၼႃႇ။ ပေႃးမၼ်းပွင်ႇၸႂ်ဢၼတ်ႉတၵေႃႈ မၼ်းဢမ်ႇဢဝ်မႃးဝူၼ်ႉယဝ်ႉ၊ တၢင်းလင်ပူၼ်ႉၵေႃႈပူၼ်ႉယဝ်ႉ။ ပီပူၼ်ႉၵေႃႈပူၼ်ႉ လိူၼ်ပူၼ်ႉၵေႃႈပူၼ်ႉယဝ်ႉ ဝၼ်းပူၼ်ႉၵေႃႈပူၼ်ႉယဝ်ႉဢႃႈ ၶၢဝ်းယၢမ်းပူၼ်ႉၵေႃႈပူၼ်ႉမႃးယဝ်ႉဢႃႈ။ မိူဝ်ႈလဵဝ်ၼႆႉ ပဵၼ်ဢၼ်မႂ်ႇ တႃႇတေသိုပ်ႇၶိုၼ်းဝူၼ်ႉၶိုၼ်း။ ၵၢၼ်တီႈႁဵတ်းယူႇမိူဝ်ႈလဵဝ်ၼႆႉ လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ဢၼ်ၼႆႉ မၼ်းၵႆႉလိုမ်းဢႃႈ။ ၵွပ်ႈပိူဝ်ႈသင်လႄႈ မၼ်းလိုမ်းၼႃႇ၊ ၵွပ်ႈပိူဝ်ႈမၼ်းပႆႇပွင်ႇၸႂ် ဢၼတ်ႉတၼႆႉ မၼ်းပဵၼ် ၵွပ်ႈပိူဝ်ႈဢဝ်လွင်ႈတၢင်း ဢၼိၸ်ႉၸလႄႈ တုၵ်ႉၶ မႃးဝူၼ်ႉလႄႈ တီႈတီႈမၼ်းပေႃးယဝ်ႉ သမ်ႉဢဝ်မႃးဝူၼ်ႉၼေႃႈ။ ၶႂ်ႈမၼ်းမၼ်ႈၵိုမ်းယူႇတိၵ်းတိၵ်း၊ ၶႂ်ႈမၼ်းတုၵ်ႉၶယူႇတိၵ်းတိၵ်း။ တီႈတီႈမၼ်းပေႃးလႆၵႂႃႇ ၵေႃႈသမ်ႉၶိုၼ်းၽိုင်ပွင်ၵၢၼ် တႃႇတေဢဝ်ပွၵ်ႈမႃးယူႇတိၵ်းတိၵ်း။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်။ သင်ဝႃႈ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼႆႉၼႆ မၼ်းတိုၵ်ႉႁဵတ်းၵၢၼ်ယူႇသေႇသေႇ၊ ႁဝ်းဢမ်ႇလူဝ်ႇဢဝ်သတိလႄႈ သမႃႇထိ ၵႂႃႇၸွမ်းလႄႇႁႃမၼ်း။ ႁိုဝ်မၼ်းတုၵ်ႉၶ ပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ သမႃႇထိ ႁၼ်မၢၼ်ႇမႅၼ်ႈလီလီငၢမ်းငၢမ်းယဝ်ႉ။ မၼ်းဢမ်ႇၸႂ်ႈတူဝ်ၵဝ်ႇ၊ မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုၼ်ႈ ၶႂ်ႈမိူၺ်ႈ ၶႂ်ႈၵႅၼ်ႇၵေႃႈယဝ်ႉ၊ မၼ်းဢမ်ႇၸႂ်ႈၸႂ်ၶဝ်၊ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ၸႂ်ၼႆႉ။ မၼ်းၶႂ်ႈၸဵပ်းတၢၼ်ႇႁိုဝ်ၵေႃႈ သေတီႈ မၼ်းဢမ်ႇၸႂ်ႈၸဵပ်းၵဝ်ယဝ်ႉ။ ဢၼ်ၼႆႉ မၼ်ႈမၼ်ႈၵိုမ်းၵိုမ်း ၼႂ်းတူဝ်သမႃႇထိတူဝ်ၼႆႉ ႁတ်းႁတ်းႁၢၼ်ႁၢၼ် ဢဝ်ၺၢၼ်ႇပိင်ႇၺႃႇ ဝူၼ်ႉၶဝ်ႈၵႂႃႇၸူးလီလီ ႁႂ်ႈမၼ်းႁၼ်ပေႃးမၢၼ်ႇပေႃးမႅၼ်ႈၵႂႃႇ။ လွင်ႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼၼ်ႉ ပေႃးႁၼ်တဵမ်မႃးယဝ်ႉၼႆၸိုင် သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉထတ်းသၢင် ပွႆႇၽႃႈဝၢင်းလႆႈၼၼ်ႉ ပဵၼ်ႁိုဝ်ၵေႃႈယဝ်ႉ၊ ၶႂ်ႈၸဵပ်းၶႃႁႂ်ႈမၼ်းၸဵပ်း၊ ၶႂ်ႈၶၢတ်ႇႁႂ်ႈမၼ်းၶၢတ်ႇ၊ ၶႂ်ႈပုတ်းႁႂ်ႈမၼ်းပုတ်း၊ ၶႂ်ႈသဵင်ႈႁႂ်ႈမၼ်းသဵင်ႈ လိူတ်ႈၼႆႉ မၼ်းပဵၼ်ဢၼတ်ႉတလူး ဢမ်ႇၸႂ်ႈၵဝ်ၼႆႉ။ ၶႂ်ႈတၢႆပွႆႇမၼ်းတၢႆ၊ ၸႂ်ၼႆႉ ၶႂ်ႈၶၢတ်ႇပွႆႇမၼ်းၶၢတ်ႇ၊ ၸဵပ်းၵႃႈႁိုဝ်ၵေႃႈ တိူင်းမၼ်းဢႃႈ။ မၼ်းတေတၢၼ်ႇႁိုဝ် မၼ်းတေၸဵပ်းမွၵ်ႈၵႃႈႁိုဝ် တေမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃး မိူၼ်တွၵ်ႇၾႆးၶိုၼ်ႈတွင်ႉၾႃႉၼင်ႇၵဝ်ႇ၊ ပေႃးယၢမ်းသုတ်းၵေႃႈလူင်းဢႃႈ။ ဝႆႉၸႂ်ႁတ်းႁတ်းၸိူင်ႉၼႆလႄႈ ပေႃးၸႂ်ၸူႉပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ၽႃႈဝၢင်းပဵၼ်ဢၼတ်ႉတ။ ပဵၼ်ၸိူင်ႉၼႆၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တူဝ်ၼႆႉ ပေႃးႁဵတ်းၵၢၼ်ယဝ်ႉၼႆၵေႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉၵေႃႈ မၼ်းတေတူၵ်းၶၢတ်ႇၵႂႃႇၵမ်းလဵဝ်။ ပေႃးထၢတ်ႈတြႃးမၼ်းမႃးယဝ်ႉၼႆ မၼ်းႁတ်းၵမ်းလဵဝ်။ ပေႃးမၼ်းပွင်ႇၸႅင်ႈလႅင်းၸႂ်လီလီယဝ်ႉၼႆ မၼ်းဢမ်ႇမီးသင်မႃးၶွင်ႈၶမ်ယဝ်ႉၼႆ ႁဝ်းၶႂ်ႈၼိုင်ၵေႃႈၼိုင် ဢမ်ႇၸၢင်ႈၼိုင်။ ၶႂ်ႈၽိုၼ်ႉၸိူဝ်ႉၽိုၼ်ႉၼႃႇ မၼ်းတိုၼ်းၽိုၼ်ႉလႆႈ။ ၶႂ်ႈႁႆႈပေႃးတေတၢႆၵေႃႈ ဢမ်ႇၸၢင်ႈႁႆႈလႆႈ။ ၵေႃႈၵႃႈတေလႆႈယွမ်းမၼ်းတႄႉၼႃႇ။ ပေႃးႁဝ်းႁဵတ်းထိုင်တီႈထိုင်တၢင်းမႃးၵေႃႈ မၼ်းတေပဵၼ်ၸိူင်ႉၼၼ်။ ပေႃးယွမ်းမၼ်းတႄႉၵေႃႈ ႁဝ်းလူဝ်ႇႁတ်းၸုၼ်ႉၼႆႉ၊ ပေႃးမၼ်းတၢႆၵေႃႈ ႁဝ်းတၢႆၼၼ်ႉၼႃႇ။ ပေႃးႁဝ်းႁတ်းၵေႃႈ ၶဝ်ႈၵမ်းလဵဝ်၊ ပေႃးႁဝ်းၵူဝ်ၵေႃႈ ထွႆပွၵ်ႈၶိုၼ်းၵမ်းလဵဝ်။ လူဝ်ႇႁၢင်ႈႁႅၼ်းဝႆႉလီလီ၊ လူဝ်ႇၽွမ်ႉဝႆႉလီလီ။ ပေႃးမၼ်းၶႂ်ႈလႆႈမႃး ဢမ်ႇတၼ်းႁူႉတူဝ်။ မၼ်းမီးတီႈၺၢၼ်ႇပိင်ႇၺႃႇႁဝ်း ၽႂ်ၽႃႈဝၢင်းလႆႈ ၵူႈသၢမ်သႅၼ်းပိူင်။ တႃႇတေလႆႈၶိူင်ႈလၢၵ်ႈၼၢၵ်ႈဢၼ်ၼႆႉၼႆၵေႃႈ ယႃႇပေမီးလွင်ႈတၢင်းတၼ်ႇယူဝ်းသိၼ်ႇ၊ ယႃႇပေမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ၊ ယႃႇပေတိတ်းပိူၼ်ႈတိတ်းႁဝ်း တိတ်းၶဝ်တိတ်းၵဝ်၊ တေလႆႈႁၢင်ႈႁႅၼ်း လႆႈၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ။ လူဝ်ႇလႆႈႁတ်းတၢႆ ႁတ်းတေႃႇသူႈ။ ပိူဝ်ႈယင်းတိုၵ်ႉမီး ဝႃႇမီးႁႅင်း မီးၶႃမီးမိုဝ်းယူႇၼႆႉ ယႃႇပေပိုၼ်းႁဝ်း လူႉႁႂ်ႈပိုၼ်းလီၼၼ်ႉၼႃႇ။ ႁႂ်ႈႁတ်းႁႂ်ႈလႆႈၼၼ်ႉၼႃႇ ႁႂ်ႈထိုင်ႁႂ်ႈလႆႈ။ ႁတ်းၵေႃႈ လူဝ်ႇလႆႈၽိုၵ်းႁႂ်ႈမၼ်းလႆႈၼၼ်ႉ။ ၶႅၼ်းလိူဝ်ႁဝ်းဢမ်ႇႁူႉ ၶႅၼ်းလိူဝ်ႁဝ်းဢမ်ႇလႆႈ ၶႅၼ်းလိူဝ်ႁဝ်းဢမ်ႇႁတ်းၼႃႇ။ ဢီႈသင်ၵေႃႈ မၼ်းမီးတီႈႁဝ်းၽိုၵ်းဢဝ်ဢႃႈ။ ၶွင်မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ တႃႇတေၶႃႈသတ်းတတ်းပႅတ်ႈၵိလေႇသႃႇၵေႃႈ တေလႆႈၶၢမ်ႇၸဵပ်းၶၢမ်ႇသႅပ်ႇၽွင်ႈ။ ၵႃႈၸူဝ်ႈတေလႆႈမႃးၵေႃႈ တွၼ်ႈၼၼ်ႉ ၼႂ်းလေႃးၵလူင်ၼႆႉ ပိူၼ်ႈယင်းၸႂ်ႉၶၢဝ်းယၢမ်းၼေႃႈ တႃႇတေ ၶိူင်ႈလၢၵ်ႈၼၢၵ်ႈ ဢၼ်တီႈပိူၼ်ႈတိုၵ်းတေႃးၵၼ်ၼၼ်ႉ ၸႂ်ႉၶၢဝ်းယၢမ်းပဵၼ်လၢႆပၢၵ်ႇပီလူး။ မိူၼ်ၼင်ႇၵမ်ႇၽႃႇ တိုၵ်းၵမ်ႇၽႃႇ ပွၵ်ႈထူၼ်ႈၼိုင်ႈလႄႈသင် ပွၵ်ႈထူၼ်ႈသွင်လႄႈသင်ၼၼ်ႉ ပိူၼ်ႈဝၢင်းပၼ်ၵၼ်ၼၼ်ႉၵေႃႈ ၸႂ်ႉၶၢဝ်းယၢမ်းပွၵ်ႈၵၼ် ၵႃႈၸူဝ်ႈတေလႆႈလိူၵ်ႈၶိူင်ႈလၢၵ်ႈၼၢၵ်ႈမႃးၼၼ်ႉ။ ဢၼ်ၼႆႉ ႁဝ်းသမ်ႉႁႃၶိူင်ႈလၢၵ်ႈၼၢၵ်ႈ တႃႇတေၶႃႈသတ်းတတ်းပႅတ်ႈၵိလေႇသႃႇၼႆႉၵေႃႈ တေလႆႈၽၢၼ်ႇၸဵပ်း ၽၢၼ်ႇတုၵ်ႉၶ ၽၢၼ်ႇလွင်ႈတၢင်းၽၢတ်ႇ လွင်ႈတၢင်းယၢပ်ႇၽိုတ်ႇၼၼ်ႉၵေႃႈ မၼ်းၸင်ႇတေလႆႈမႃးၼၼ်ႉၵေႃႈ ပေႃးမၼ်းယိူၼ်ႉၸဵပ်းယိူၼ်ႉတုၵ်ႉၶလႆႈ ပေႃးတုၵ်ႉၶမၼ်းသုတ်းၵႂႃႇ ၸဵပ်းမၼ်းသုတ်းၵႂႃႇ ပေႃးဢတ်ႉတမၼ်းတူၵ်းၵႂႃႇ ၵေႃႈလႆႈလၢၵ်ႈၼၢၵ်ႈ ဢၼ်တေတိုၵ်းတေႃးပႄႉ ႁူဝ်သိုၵ်းလူင် ႁူဝ်သိုၵ်းႁၢႆႉလူင် ၵိလေႇသႃႇသွင်တူဝ် ဢွၼ်တၢင်း ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ ဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉ ၼင်ႇႁိုဝ်လႄႈ ၸဵပ်းႁဝ်းပေႃးတေၵိူတ်ႇဝႆႉ ၼင်ႇႁိုဝ်ပေႃးတေႁၼ်ၵဝ်ၼၼ်ႉ။ ၵဝ်ၼႆႉ မၼ်းပဵၼ်ဢတ်ႉတၵမ်းလဵဝ် ပဵၼ်ႁူဝ်သိုၵ်းလူင်ဢၼ်ၼၼ်ႉ ၵဝ်လူင်ၼၼ်ႉ ၶႃၵဝ် ႁူဝ်ၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဢၼ်ၼၼ်ႉၼႃႇ ပဵၼ်ႁူဝ်သိုၵ်းလူင်။ တႄႇဝႃႈ ပဝ်ႉမၢႆသုင်သုတ်းၼၼ်ႉ ႁဝ်းလူဝ်ႇဢဝ်ၵဝ်တူဝ်ၼႆႉ ဢဝ်ဢွၵ်ႇ ၼႂ်းၵိလေႇသႃႇ 10 တူဝ်ၼႆႉ ၵဝ်တူဝ်ၼႆႉ လူဝ်ႇဢဝ်ဢွၵ်ႇဢွၼ်တၢင်း။ ၼၼ်ႉၼႃႇ ပေႃးမၼ်းႁၼ်ၵဝ်ၼႆ မၼ်းဢမ်ႇႁၼ်ပိူၼ်ႈၼႃႇ။ ၽြႃးပေႃႇမႃးၵေႃႈ ယင်းၶႂ်ႈထဵင်ဢႃႈ ၶႂ်ႈၽိတ်းၽြႃးၵၼ်ၼႃႇ။ မိူဝ်ႈၼၼ်ႉၼႃႇ ၼၼ်ႉၼႃႇ ႁၼ်ၵဝ်တႄႉ ပေႃးမၼ်းၸဵပ်းၵႂႃႇ ဢၼ်ၼိုင်ႈဢၼ်လဵဝ် ၸႂ်ပဵၼ်ဢၼ်ၼိုင်ႈဢၼ်လဵဝ် ဢမ်ႇမီးၽႂ်ၼႂ်းလေႃးၵလူင်ၼႆႉ ဢၢပ်ႇမိူၼ်ၼင်ႇမီးႁဝ်းၵေႃႉလဵဝ်။ ၼၼ်ႉၼႃႇ မၼ်းၸူႉ မၼ်းတုမ်ဢႃႈ ဢၼုလေႃးမၺၢၼ်ႇ ဢၼ်ဝႃႈၼၼ်ႉၵိူတ်ႇဢႃႈ လူဝ်ႇဢဝ်ၵဝ်ဢွၵ်ႇၵၼ်လႄႈ ၵဝ်တူဝ်ၼႆႉၵေႃႈ မၼ်းဢမ်ႇမီးၼႆၼႃႇ။ ၵူၼ်းႁဝ်းၼႆႉ ၵဝ်ၼႆႉ မၼ်းမီးၵူႈၵေႃႉၼႃႇ၊ ၵူၺ်းၵႃႈ မၼ်းမီးၼမ် မီးၵႄႇဢႃႈ၊ မၼ်းႁၼ်တူဝ်လဵဝ်ဢႃႈ လၢႆလၢႆတူဝ်ဢႃႈ။ ဢၼ်ႁၼ်လၢႆလၢႆတူဝ်ၼႆႉၼႆႉ မၼ်းပဵၼ်ပရိဝၢၼ်းမၼ်းၵူၺ်း၊ မၼ်းပဵၼ်လုၵ်ႈၼွင်ႉမၼ်းၵူၺ်းၼႃႇ၊ မၼ်းဢမ်ႇၸႂ်ႈပဵၼ်ႁူဝ်ပူင်တိူဝ်ႉ၊ ယင်းပႆႇၺႃးငဝ်ႈမၼ်းတိူဝ်ႉ၊ ယင်းပႆႇၺႃးႁူဝ်သိုၵ်းလူင်တိူဝ်ႉ။ ၵူၺ်းၵႃႈ လူဝ်ႇႁႃလၢႆးၺႃးမၼ်း။ ပေႃးမၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈ သႅပ်ႇၶိုၼ်ႈလိူဝ် ႁိူဝ်ႇၸီႈတၢႆပေႃးဢွၵ်ႇ ၼမ်ႉႁိူဝ်ႇၼမ်ႉသင်ပေႃးယွႆႉပေႃးလႆ ၸဵပ်းတီႈၵဝ်ႇတီႈလဵဝ်လႄႈသင် ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇပဵၼ်ၵမ်းလႄႈသင် ၸဵပ်းၵႂႃႇတင်းမူတ်းတင်းသဵင်ႈလႄႈသင် ၸႂ်ၵေႃႈႁၢႆၵႂႃႇတင်းလႂ်ၵေႃႈဢမ်ႇႁူႉ တူဝ်ၼႆႉၵေႃႈႁၢႆၵႂႃႇတင်းလႂ်ဢမ်ႇႁူႉ လိူဝ်သေၸဵပ်းဢၼ်ၼိုင်ႈဢၼ်လဵဝ်ၵႂႃႇ။ မိူၼ်ၼင်ႇၼႂ်းလူၵ်ႈလေႃးၵလူင်ၼႆႉ မီးႁဝ်းႁင်းၵူၺ်းၼႆႉ ဢမ်ႇမီးၽႂ်ၵေႃႉၼၼ်ႉၼႃႇ ဢၼ်ၼၼ်ႉၼႃႇ ႁၼ်မၼ်းဢဝ် ႁူဝ်သိုၵ်းလူင်ဢၼ်ၼၼ်ႉ လူဝ်ႇသိုပ်ႇယၢင်ႈၵႂႃႇ လူဝ်ႇသိုပ်ႇဝၢင်းၵႂႃႇတိၵ်းတိၵ်း ယႃႇပေထွႆ။ မိူၼ်ၵူၼ်းတီမူၺ်းၼၼ်ႉၼႃႇ မိူၼ်ၵူၼ်းတွႆႇၵၼ်ၼၼ်ႉၼႃႇ ပေႃးႁဝ်းထွႆၵေႃႈ ၺႃးၵမ်းလဵဝ်ဢႃႈ ပၵ်းၶိတ်းၵမ်းလဵဝ်ဢႃႈ လူမ်ႉၵမ်းလဵဝ်ဢႃႈ။ ပေႃးႁဝ်းဢမ်ႇထွႆၵေႃႈ မၼ်းတိုၼ်းလူမ်ႉဢႃႈ ဝႆႉသႂ်ႇတီႈၼၼ်ႈ။ ပေႃးတူဝ်ၼႆႉၵွႆပႅတ်ႈယဝ်ႉၼႆၸိုင် ဢတ်ႉတတိတ်ႉထိၵွႆပႅတ်ႈယဝ်ႉၵေႃႈ ၵိလေႇသႃႇဝႃႈၼႆၵေႃႈ မၼ်းၵေႃႈၵွႆပႅတ်ႈ။ ဢတ်ႉတတိတ်ႉထိ ဝိၸိၵိတ်ႉသႃႇ၊ ဝိၸိၵိတ်ႉသႃႇၼႆႉ မၼ်းၶၢတ်ႇတၢင်းလင်။ ဢၼ်ႁဝ်းယုမ်ႇၽိတ်းၼၼ်ႉ ပေႃးဢတ်ႉတတိတ်ႉထိၵွႆယဝ်ႉၵေႃႈ ဝိၸိၵိတ်ႉသႃႇၵေႃႈၵွႆ။ ၵိလေႇသႃႇၼႆႉၵေႃႈ မၼ်းၵေႃႈၵွႆပႅတ်ႈ သွင်တူဝ်ၵေႃႈ သၢမ်သၢမ်ၼႃႇ။ မိူၼ်ႁဝ်း လူၺ်းၼမ်ႉၼႆႉလႄႈ ၶၢမ်ႈပူၼ်ႉၵႂႃႇထိုင်ၵုၼ်ပုၼ်ႉၼေႃႈ၊ ပူၼ်ႉၼေႃႈၼႃႇ ၼမ်ႉပၢင်ႇလၢႆႇလူင် ၵႃႇမေႃးၶလူင်တူဝ်ၼၼ်ႉ။ မိူၼ်ႁဝ်းပဵၼ်ၵူၼ်းၶုတ်းသႅင်ၵေႃႈမိူၼ်ၵၼ်ၼႃႇ၊ ၶုတ်းမၼ်း တိုၵ်ႉယဝ်ႉတိုၵ်ႉၶဝ်ႈ ယၢပ်ႇယဝ်ႉယၢပ်ႇထႅင်ႈ။ ယိင်ႈၶဝ်ႈယိင်ႈလိုၵ်ႉ ယိင်ႈယၢပ်ႇ ယိင်ႈၽိုတ်ႇ ယိင်ႈထူၺ်ႈၸႂ်ယၢပ်ႇ။ ဢၼ်ၼႆႉ ပေႃးၵႂႃႇလႆႈယဝ်ႉၵေႃႈ သၢမ်သၢမ်ၼႃႇ။ ဢၼ်ယၢပ်ႇ ဢၼ်ႁဝ်းၶုတ်းၼႆႉ မၼ်းၵိုင်ႇဢၼ်ႁဝ်းယၢပ်ႇ။ ပေႃးလႆႈထူပ်းလႆႈၺႃးမၼ်းၵေႃႈ ၸႂ်တုၵ်ႉၶ ၸႂ်ယၢပ်ႇၼႆႉ ပေႃးႁၢႆၵႂႃႇသဵင်ႈသဵင်ႈ ၵွပ်ႈပိူဝ်ႈမၼ်းတေသၢမ်သၢမ်။ ဢၼ်ၼႆႉ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၵႃႈ။ လႄႈၵေႃႈ ပိူဝ်ႈၼၼ်ၼႆလႄႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်ထမ်း၊ ၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ်ၼႆႉ ႁၼ်ၸိူဝ်ႉႁၼ်ဝႃႈ မၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယႃႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယႃႇပဵၼ်လူႉ ၼႆႉပဵၼ် ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ်ၵေႃႈလီ ဢၼ်ႁဝ်းဝူၼ်ႉၵေႃႈလီ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။